ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉမႃးထွမ်ႇငိၼ်းၸွမ်းၵၼ် လွၵ်းလၢႆးလွတ်ႈပလိၵ်ႈ ႁူမ်ႈၵၼ်ၵႂႃႇတီႈၶႃႈ။ လွၵ်းလၢႆးလွတ်ႈပလိၵ်ႈဢၼ်ဝႃႈၼႆႉ ပိူင်လူင်မၼ်းတႄႉ လူဝ်ႇလႆႈလွတ်ႈလွႆးလွႆးတူဝ်မၼ်းမႅၼ်ႈမႅၼ်ႈၵူၺ်း။ ပေႃးႁဝ်းလွတ်ႈတူဝ်မၼ်းမႅၼ်ႈမႅၼ်ႈမၢၼ်ႇမၢၼ်ႇၵွၼ်ႇ ၸွမ်းၼင်ႇႁဝ်းမုင်ႈမွင်း ၽွၼ်းလီမၼ်းၼၼ်ႉ ၸင်ႇတေပဵၼ်မႃး။ လွၵ်းလၢႆးလွတ်ႈပလိၵ်ႈၼႆႉ မိူင်းၼိုင်ႈလႄႈမိူင်းၼိုင်ႈ ၸွမ်းၼင်ႇၽိင်ႈၽႂ်ၽိင်ႈမၼ်းမီး တေပႅၵ်ႇပိူင်ႈၵၼ်ဢိတ်းဢိတ်း။ ဝႃႈၼၼ်သေတႃႉ တေပဵၼ်လၢႆးၸၼ်သဵင်ပွတ်းသဵင်ယၢဝ်းမၼ်းၵူၺ်းၼင်ႇၵဝ်ႇ။ ပေႃးပဵၼ်ၵလႃးၵေႃႈ သဵင်ၶဝ်တေၸၼ်မိူၼ်သဵင်ၵလႃး၊ ထႆးၵေႃႈတေၸၼ်သဵင်ၶဝ်မိူၼ်သဵင်ထႆး၊ လၢဝ်းၶဝ်ၵေႃႈတေႃႈၼၼ်။ ၼွၵ်ႈမိူင်းၶဝ် မိူၼ်ၼင်ႇမိူင်းဝၼ်းတူၵ်းၶဝ် ၵမ်ႈၼမ်ၼမ်တႄႉ ၸႂ်ႉၸွမ်းလၢႆးသဵင်ထႆး။ မိူၼ်မိူင်းဢိၼ်းတီးယႃး တီႈပုတ်ႉထၵယႃႇၼၼ်ႉ ၵွပ်ႈပိူဝ်ႈမီးသင်ႇၶႃႇၵူႈမိူင်းမိူင်းလႄႈ ပေႃးမႃးလွတ်ႈပလိၵ်ႈႁူမ်ႈၵၼ်ၸိုင် လႆႈၸႂ်ႉလၢႆးထႆးဝႆႉ။ လၢႆးလွတ်ႈသဵင်ပႃႇလိ ပီႈၼွင်ႉတႆးႁဝ်းတႄႉ ၵွပ်ႈပိူဝ်ႈမၼ်းၶႂ်ႈၵႂႃႇမိူၼ်တင်းသဵင်ၵူႈမိူင်းမိူင်း ယဝ်ႉလႄႈ လွၵ်းလၢႆးၸႂ်ႉယၢမ်းလဵဝ်ၼႆႉ လႆႈဝႃႈၶႅမ်ႉတႄႉတႄႉ။